လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵၼ်ပူၼ်ႉ ယႃႇပေယၢၼ်းပူၼ်ႉ။ ပေႃးၶဵၼ်ပူၼ်ႉၼႆ မၼ်းၵႆႉသၼ်ႇ၊ ပေႃးယၢၼ်းၼႆ မၼ်းၶႂ်ႈလပ်း။ သင်ဝႃႈ သဵၼ်ႈတၢင်းသၢႆၵၢင်ၼႆႉ ဢမ်ႇၶဵၼ်ပူၼ်ႉ ဢမ်ႇယၢၼ်းပူၼ်ႉ ၵပ်းၵၢႆႇလူၺ်ႈလွင်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈ၊ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းယွၼ်ႇယၢၼ်းဢႃႈ။ ဢဝ် ယႃႇပေၶဵင်ႈ ယႃႇပေယၢၼ်း။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ဢဝ်မိူဝ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢၼ်ႁဝ်းတိတ်းၸပ်းၵပ်းဝႆႉယူႇ ပီယၢဝ်းၶၢဝ်းႁိုင်ၼၼ်ႉ ပဵၼ်ဢတ်ႉတ ပဵၼ်ၶူဝ်းၵဝ် ပဵၼ်ႁိူၼ်းၵဝ် ပဵၼ်လုၵ်ႈၵဝ် ပဵၼ်မေးၵဝ် ပဵၼ်ၽူဝ်ၵဝ် ပဵၼ်လူတ်ႉၵဝ် ၵႃးၵဝ် ပဵၼ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၶွင်ၵဝ် ပဵၼ်ဝၢၼ်ႈၵဝ် မိူင်းၵဝ် ပဵၼ်ၶမ်ႇၽႃႇၶွင်ၵဝ် ပဵၼ်လိူၼ်ၵဝ် လၢဝ်ၵဝ် ဢၼ်ၼႆႉမၼ်းတိတ်းၸပ်းၵပ်းမႃး သေႇသေႇ။ ဢၼတ်ႉတၼႆႉ ပွင်ႇဝႃႈ မိူဝ်ႈႁဝ်းႁဵတ်းၵၢၼ်တြႃးၼၼ်ႉ ပုၵ်ႉၸႂ်လႆႈဢၼ်လႂ်ၵေႃႈ မၼ်းမီးတႄႉ၊ ပုၵ်ႉၸႂ်လႆႈႁိူၼ်းၼႆၵေႃႈ မီးႁိူၼ်းၵဝ် မီးလုၵ်ႈၵဝ် မီးလၢၼ်ၵဝ် မီးပီႈၼွင်ႉၸိူဝ်ႉၶိူဝ်းၵဝ် မီးႁေႃမီးႁိူၼ်းၶွင်ၵဝ် ဢမ်ႇမီးလူတ်ႉမီးၵႃး ဢမ်ႇမီးဢုတ်ႉၸႃႇၶူဝ်းၶွင် ဢမ်ႇမီးဝၢၼ်ႈမီးမိူင်း ဢမ်ႇမီးလူၵ်ႈၵမ်ႇၽႃႇ ဢမ်ႇမီးလိူၼ်မီးလၢဝ် ၼႆႉပွင်ႇဝႃႈ ပေႃးပွင်ႇၸႅင်ႈလႅင်းၸႂ်တီႈၼႆႈ ႁွင်ႉဝႃႈ ဢၼတ်ႉတ။ ဢၼ်မၼ်းမီးယူႇၼၼ်ႉၼႃႇ ႁဝ်းၵေႃႈတုၵ်ႉၶယွၼ်ႉမၼ်း။ တီႈတႄႉမၼ်းၵေႃႈ မၼ်းၵေႃႈမီးဢၼ် မၼ်းၵိူတ်ႇၶိုၼ်ႈယဝ်ႉၵေႃႈ တင်ႈယူႇၵေႃႈလူႉၵႂႃႇ။ တီႈဢၼ်တုၵ်ႉၶၼႆႉၵေႃႈ ပိူဝ်ႈႁဝ်းၵႂႃႇယိုတ်းယပ်းၵပ်းမၼ်းဝႆႉဝႃႈ ပဵၼ်ႁဝ်း ပဵၼ်ၶွင်ႁဝ်း ဢၼ်ၼၼ်ႉၼႃႇ ႁဝ်းၵႂႃႇယိုတ်းယပ်းၵပ်းဢၼ်ၼၼ်ႉဝႆႉ။ ပေႃးႁဝ်းပွႆႇၽႃႈဝၢင်းလႆႈယဝ်ႉၼႆၵေႃႈ မၼ်းၵေႃႈသမ်ႉသႃႇၵတ်းယဵၼ် ၼႂ်းၸူဝ်ႈဢၼ်ႁဝ်းႁဵတ်းၵၢၼ်တြႃးၼႆႉ။ ဢၼ်ႁဝ်းတုၵ်ႉၶယူႇ ၵူႈမိူဝ်ႈၵူႈဝၼ်း ၵူႈဝူင်ႈၵူႈလိူၼ်ၵူႈပီၼႆႉ တုၵ်ႉၶယွၼ်ႉလုၵ်ႈယွၼ်ႉလၢၼ် တုၵ်ႉၶယွၼ်ႉႁေႃယွၼ်ႉႁိူၼ်း တုၵ်ႉၶယွၼ်ႉပီႈယွၼ်ႉၼွင်ႉ တုၵ်ႉၶယွၼ်ႉၸိူဝ်ႉယွၼ်ႉၸၢတ်ႈ တုၵ်ႉၶယွၼ်ႉသႂ်ႇသူပ်းသႂ်ႇတွင်ႉ တုၵ်ႉၶယွၼ်ႉယူႇ ယွၼ်ႉသဝ်း တုၵ်ႉၶယွၼ်ႉတူဝ်ၼႆႉၵေႃႈ တုၵ်ႉၶယွၼ်ႉတႃႇတေယွင်ႈ ႁၢင်ႈၽၢင်ၶွင်ႁဝ်းၼၼ်ႉ။ ပေႃးမႃးဝူၼ်ႉထတ်းတူၺ်းလီလီၼႆႉ မၼ်းမီးလွၼ်ႉမီးၵႅၼ်ႇသင်တႄႉ။ ထိုင်တီႈႁဝ်းတၢႆမႃးၼႆႉၵေႃႈ ဢၼ်မီးၵႃႈမီးၶၼ်ၼႆႉၵေႃႈ ဢမ်ႇမီးၽႂ်ပၼ်ၵႂႃႇၼင်ႇၵဝ်ႇ။ လိူဝ်သေဝႃႈ လူဝ်ႇသူင်ႇၶိုၼ်း သၽႃႇဝ ထၢတ်ႈလိၼ် ၼမ်ႉ လူမ်း ၾႆးၵူၺ်း။ ဢၼ်လႂ်တီႈႁဝ်းတိတ်းၸပ်းၵပ်းတႄႉၼႆႉ မိူဝ်းၸွမ်းႁဝ်းလႆႈတႄႉ။ လိူဝ်သေတၢင်းလီလႄႈတၢင်းဢမ်ႇလီ ဢၼ်ႁဝ်းလႆႈႁဵတ်းဝႆႉ ဢၼ်ၼၼ်ႉၼႃႇ တေမိူဝ်းၸွမ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၵုမ်ႇၵႃႈဝူၼ်ႉထတ်းသၢင် တိတ်းၸပ်းၵပ်းမၼ်းမႃး မိူၼ်ၼင်ႇယၢင်တီႈတိတ်းဝႆႉၼၼ်ႉ။ ဢၼ်ၼႆႉ ႁဝ်းမႃးၽိုၵ်းၵႄႈလိတ်ႈ ၼင်ႇႁိုဝ်မၼ်းတေဢမ်ႇတိတ်း ၼင်ႇႁိုဝ်ႁဝ်းတေမီးလွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ။ ၵွပ်ႈပိူဝ်ႈဝႃႈ ၼႂ်းလူၵ်ႈလေႃးၵႃႉ ဢမ်ႇဝႃႈၼမ်ႉလိၼ်ႁိၼ်ၽႃ ဢမ်ႇဝႃႈဝၢၼ်ႈဝႃႈမိူင်း ဢမ်ႇဝႃႈပီႈၼွင်ႉၸိူဝ်ႉၶိူဝ်း ဢမ်ႇဝႃႈလူၵ်ႈၵမ်ႇၽႃႇႁူၺ်ႇၼႆႉၵေႃႈ ထိုင်ၶိင်ႇၶႃႈၶၢဝ်းယၢမ်းမၼ်းယင်းတေတႅၵ်ႇ ယႃႇပေဝႃႈတၢင်ႇလွင်ႈတိူဝ်ႉ။ ၼႂ်းလူၵ်ႈၵမ်ႇၽႃႇတီႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ ဝၢႆးသေၽြႃးပဵၼ်ၸဝ်ႈၵေႃးတမ သႃႇသၼႃႇမၼ်းၸဝ်ႈသုတ်းယဝ်ႉ ပၸ်ႉၸေႇၵပုတ်ႉထ ပွင်ႇမႃးယဝ်ႉၼႆႉ ပဵၼ်ၽြႃးလဵၵ်ႉ။ ဝၢႆးသေၼၼ်ႉမႃးၼႆႉ ၽြႃးဢရိယမဵတ်ႉတႆႇ ပွင်ႇမႃးယဝ်ႉၼႆႉ ဝၢႆးသုတ်းသဵင်ႈ သႃႇသၼႃႇ ၽြႃးဢရိယမဵတ်ႉတႆႇယဝ်ႉၼႆႉၵေႃႈ ပၸ်ႉၸေႇၵပုတ်ႉထၼႆႉ ပွင်ႇမႃး။ ပွင်ႇမႃးယဝ်ႉၼႆႉ ၼႂ်းၶၢဝ်းတၢင်း 100,000 တၢင်းၼႃႈၼႆႉ 100,000 ပီတၢင်းၼႃႈၼႆႉ ၽႆးတေလၢင်ႉၵမ်ႇၽႃႇ။ မၼ်းဢမ်ႇၸႂ်ႈပဵၼ်ၽႆးယူဝ်းယူဝ်းဢႃႉ၊ မၼ်းဢမ်ႇၸႂ်ႈပဵၼ်ၽႆးဢၼ်ပိူၼ်ႈဢဝ်မၢၵ်ႇၵွင်ႈဝၢင်းၵၼ် ဢမ်ႇၸႂ်ႈ။ ၸိူဝ်းၼႆႉ မီးၶုၼ်သၢင် လုၵ်ႉတီႈမိူင်းသၢင်မႃး ပၵ်းမွၵ်ႇလႅင်ဢၼ်လႄႈ ၼုင်ႈၶူဝ်းလႅင်ဢၼ်လႄႈ ႁွင်ႉပေႃးတူဝ်ၵႂႃႇၼႂ်း လူၵ်ႈၸုမ်ႇပူႇတီႇပႄႇ ၼႂ်းလူၵ်ႈဢၼ်ႁဝ်းယူႇ ဢမ်ႇဝႃႈၼႂ်းမိူင်းၽီ ဢမ်ႇဝႃႈၼႂ်းမိူင်းသၢင် ဢမ်ႇဝႃႈၼႂ်းမိူင်းၶူင်းၶၢင် ဢမ်ႇဝႃႈၼႂ်းဢပႄႇသီႇၽုမ်ႇမိတင်းသဵင်ႈၼႆႉၵေႃႈ သတ်ႉတဝႃႇတင်းမူတ်းတင်းသဵင်ႈ ယႃႇပေယူႇၸရိူဝ်ႈၸရႃႇၼႃႇ ယႃႇပေယူႇဝဝ်ၵိၼ်ဝၢင်း။ ၵွပ်ႈပိူဝ်ႈၼႂ်းၶၢဝ်းတၢင်း 100,000 ပီၼႆႉ ၽႆးတေလၢင်ႉၵမ်ႇၽႃႇယဝ်ႉၼႆႉ တၢင်းၼႆႉ ၵူၼ်းႁဝ်းၵူႈၵေႃႉၼႆႉ ၵူဝ်တၢႆမူတ်းဝႃႈ။ ဢွၼ်ၵၼ်ႁဵတ်းဝႃႈ ၼင်ႇႁိုဝ်လႄႈ တေပူၼ်ႉၼႆႉ တေလႆႈႁဵတ်းႁိုဝ်။ မဵဝ်းဢၼ်ၶႃႈၵၼ်ႁႅမ်ၵၼ်ၵေႃႈ ဢမ်ႇၶႃႈၵၼ်ႁႅမ်ၵၼ်ဝႃႈ။ မဵဝ်းသိူဝ်ၵိၼ်ၵႂၢင်ၵိၼ်ၽၢင်ၵေႃႈ မၼ်းဢမ်ႇၵိၼ်ဝႃႈ။ ဢမ်ႇၼိတ်ႉဢသၢၵ်ႈသၢႆၸႂ်ပိူၼ်ႈဝႃႈ။ တီႈၵႄႇသုတ်းမၼ်းၼၼ်ႉ သိၼ်ႁႃႈၼႆႉ တေလႆႈမီးဝႃႈ။ ဢၼ်ၵူၼ်းယၢမ်ႈမီးသိၼ်ႁႃႈယဝ်ႉၵေႃႈ တေလႆႈၽိုၵ်းမီးသိၼ်ပႅတ်ႇဝႃႈ။ ၵူၼ်းမီးသိၼ်ပႅတ်ႇယဝ်ႉၵေႃႈ တေလႆႈၽိုၵ်းႁဵတ်းသမထဝႃႈ။ ၵူၼ်းမီးသမထ ဢၼ်ပဵၼ်ပထမၸၢၼ်ႇ တုတိယၸၢၼ်ႇၵေႃႈ ဢမ်ႇပႆႇယဝ်ႉ တေလႆႈၶဝ်ႈထိုင် ဢႃႇၼႃႇပႃႇၼသတိဝႃႈ။ ပေႃးပဵၼ်ၼၼ်ၼႆ ၸင်ႇတေပူၼ်ႉလႆႈဝႃႈ။ ၵူၼ်းၼႂ်းလူၵ်ႈၵမ်ႇၽႃႇၼႆႉ ၵူဝ်တၢႆၵၼ်ၼႃႇဝႃႈ။ ၼႂ်းမိူင်းၽီႁူၵ်းၶူင်းၵေႃႈ ၵူဝ်တၢႆဝႃႈ။ ၸင်ႇတေဢွၼ်ၵၼ်ႁဵတ်း ဢႃႇၼႃႇပႃႇၼသတိ ဢွၼ်ၵၼ်ႁဵတ်းသမထၽႃႇဝၼႃႇ။ ၵွပ်ႈပိူဝ်ႈ မိူဝ်ႈၶၢဝ်းယၢမ်းၼၼ်ႉၼႃႇ သႃႇသၼႃႇပုတ်ႉထႁဝ်း မၼ်းဢမ်ႇမီးယဝ်ႉၼႃႇ။ ၵူၺ်းၵႃႈ သႃႇသၼႃႇ သမထၽႃႇဝၼႃႇၼႆႉ မၼ်းတိုၼ်းပဵၼ်ၶွင်တိုၵ်းလူၵ်ႈၵမ်ႇၽႃႇ။ တႄႇဝႃႈ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၵပ်းၵၢႆႇလူၺ်ႈလွင်ႈဢၼတ်ႉတၼႆႉ ပေႃးၽြႃးပဵၼ်ၸဝ်ႈႁဝ်း ဢမ်ႇပွင်ႇမႃးၼႆႉ ဢမ်ႇတေႃႇတေႃႇငၢႆႈငၢႆႈ ႁဝ်းတေလႆႈထွမ်ႇလႆႈယိၼ်း ႁဝ်းတေလႆႈၸၢင်ႈတိုဝ်းၵမ်ၼႆႉ မၼ်းပဵၼ်ယၢပ်ႇတႄႉတႄႉ။ ၸင်ႇဝႃႈ ဢၼ်ႁဝ်းလႆႈမႃးထူပ်း ၶၢဝ်းယၢမ်းၽွင်းယၢမ်းလဵဝ်ၼႆႉ မၼ်းပဵၼ်ၶၢဝ်းယၢမ်းမၢၼ် ပုၼ်ႈတႃႇႁဝ်းဝႃႈ ပေႃးႁဝ်းၶတ်းၸႂ်တႄႉတႄႉၼႆၵေႃႈ ႁဝ်းၸၢင်ႈပူၼ်ႉလႆႈ ႁဝ်းၵေႃႈၸၢင်ႈလႆႈၸိူဝ်ႉလႆႈၽၼ်းမၼ်းၵႂႃႇ။ ဢၼ်လႂ်ဢမ်ႇလႆႈ ဢမ်ႇထူပ်း ဢမ်ႇထူပ်းတႄႉ ဢမ်ႇပဵၼ်သင် ဢဝ်ဝႆႉၵမ်းၼိုင်ႈၵွၼ်ႇ။ ၼင်ႇႁိုဝ်လႄႈ မၼ်းတူဝ်းတွၼ်း လိူဝ်သေဢၼ်တၢင်းလင်ပူၼ်ႉမႃး တီႈဢၼ်ႁဝ်းလႆႈယၢမ်ႈၽိုၵ်းၸၢင်ႈတိုဝ်းၵမ်ၼၼ်ႉ ၼႂ်းပီၼႆႉၼႆႉ ၶႅမ်ႉလိူဝ်ပီပူၼ်ႉမႃးၼႆႉ။ ပီပူၼ်ႉမႃးၼႆႉ ၶႂ်ႈယၢမ်ႈ ၵူၺ်းၵႃႈ ပီၼႆႉၼႆႉ တူဝ်းတွၼ်းၶိုၼ်ႈမႃးထႅင်ႈ ၼႆႉၵေႃႈ ပွင်ႇဝႃႈ ပဵၼ်ၼမ်ႉမႅၼ်ႈႁဝ်းၼင်ႇၵဝ်ႇ။ ယႃႇပေၸႂ်တူၵ်း ယႃႇပေမီးလွင်ႈတၢင်းယွၼ်ႇယၢၼ်း တၢင်းၶတ်းၸႂ်ႁဝ်း။ ႁႂ်ႈသႂ်ႇဝႆႉၼႂ်းဢူၵ်းၼႂ်းၸႂ်။ ဢၼ်ႁဝ်းဢမ်ႇယၢမ်ႈၵေႃႈ ႁဝ်းယၢမ်ႈမႃး၊ ဢၼ်ႁဝ်းဢမ်ႇယၢမ်ႈႁဵတ်းၵေႃႈ ႁဝ်းယၢမ်ႈ ႁဝ်းႁဵတ်းမႃးၼၼ်ႉ ၼၼ်ႉပဵၼ်ၼမ်ႉမႅၼ်ႈၶွင်ႁဝ်း။ ပေႃးပဵၼ်ၼၼ်ၼႆ ၽႆးတေလူင်းၵႂႃႇလၢင်ႉၵမ်ႇၽႃႇဝႃႈၼၼ်ႉ ၾူၼ်ၼႆႉ ဢမ်ႇတူၵ်းယူႇ 7 ပီဝႃႈ၊ ဢမ်ႇမီးဝႃႈ ၾူၼ်ၼႆႉ။ မိူဝ်ႈလဵဝ် ၾူၼ်ၼၼ်ႉ တူၵ်းတႄႉတူၵ်းၼႃႇ၊ ၵူၺ်းၵႃႈ မိူဝ်ႈၼၼ်ႉမႃးတႄႉ ၾူၼ်ဢမ်ႇတူၵ်း 7 ပီဝႃႈ။ ပေႃးဝႃႈ ၾူၼ်ဢမ်ႇတူၵ်း 7 ပီၼႆ ဝႂ်မႆႉဢၼ်ဝႃႈၶဵဝ်ၼႆႉ တိုၼ်းဢမ်ႇႁၼ်ဢေႃႈ၊ လိူင်ၵႂႃႇတင်းမူတ်းတင်းသဵင်ႈဝႃႈ ဝႂ်မႆႉၼၼ်ႉ။ ၵွပ်ႈပိူဝ်ႈၾူၼ်ဢမ်ႇတူၵ်းလႄႈ ၵမ်းၼႆႉ ယူႇယူႇ တႃဝၼ်းၼႆႉ ၽုတ်းဢွၵ်ႇမႃးထႅင်ႈႁူၺ်ႇၼိုင်ႈဝႃႈ။ ပေႃးႁူၺ်ႇၼိုင်ႈတူၵ်းၵႂႃႇ ႁူၺ်ႇၼိုင်ႈပေႃးၽုတ်းဢွၵ်ႇဝႃႈ ဢမ်ႇမီးဝႃႈ ၵၢင်ၶိုၼ်းၼႆႉ တႃဝၼ်းၼႆႉ ဢွၵ်ႇမႃးသွင်ႁူၺ်ႇဝႃႈ။ ၵမ်းၼႆႉ ပေႃးတႃဝၼ်းဢွၵ်ႇမႃးသွင်ႁူၺ်ႇ ၼမ်ႉႁူး ၼမ်ႉလိၼ်း ဢၼ်ယူႇၸွမ်းႁူၺ်ႈၸွမ်းလွႆၼႆႉ ဢၼ်ပဵၼ်ၼမ်ႉႁူး ၼမ်ႉလိၼ်းၸိူဝ်းၼၼ်ႉ ႁႅင်ႈဝႃႈ။ ဢမ်ႇမီးဝႃႈ ၼမ်ႉဢွၼ်ႇၼမ်ႉဢႅၼ်ႇၸိူဝ်းၼၼ်ႉ ပေႃးဢွၵ်ႇမႃးသွင်ႁူၺ်ႇ။ ၵမ်းၼႆႉ ပေႃးယူႇယူႇမႃးၼႆႉ မၼ်းဢွၵ်ႇမႃးသၢမ်ႁူၺ်ႇဝႃႈ။ ၵေႃႈၼႆ ပေႃးဢွၵ်ႇမႃးသၢမ်ႁူၺ်ႇယဝ်ႉ မႄႈၼမ်ႉလူင် ဢၼ်ယူႇၸွမ်းႁူၺ်ႈၸွမ်းလွႆဝႆႉၼၼ်ႉ ဢၼ်ၼၼ်ႉၵေႃႈႁႅင်ႈဝႃႈ ပေႃးဢွၵ်ႇသၢမ်ႁူၺ်ႇ။ ၵေႃႈၼႆ ပေႃးဢွၵ်ႇသီႇႁူၺ်ႇယဝ်ႉ ၼမ်ႉၵႄးလူင် ၼမ်ႉမႄႈလူင် ဢၼ်လႆၶဝ်ႈၸူးၼမ်ႉပၢင်ႇလၢႆႇၼႆႉ ႁႅင်ႈဝႃႈ။ ၵေႃႈၼႆ ပေႃးဢွၵ်ႇႁႃႈႁူၺ်ႇယဝ်ႉၼႆ ၼမ်ႉပၢင်ႇလၢႆႇၼႆႉ ႁႅင်ႈဝႃႈ။ ၼမ်ႉပၢင်ႇလၢႆႇၼႆႉ လိုၵ်ႉၵႃႈႁိုဝ်လႃႇ၊ လိုၵ်ႉလိူဝ်သေ ၽႅၼ်ႇလိၼ်မိူင်းၵွၼ်ႇဝႃႈ ၼမ်ႉပၢင်ႇလၢႆႇၼႆႉ။ ၽႅၼ်ႇလိၼ်မိူင်းၼႆႉ 240,000 ယူႇၸၼႃႇ၊ ၼမ်ႉပၢင်ႇလၢႆႇၼႆႉ မီးယူႇ 400,000 ယူႇၸၼႃႇပၢႆၼႆႉ တၢင်းလိုၵ်ႉမၼ်းၼႃႇ။ ယူႇႁႅင်ႈလူင်း ႁႅင်ႈလူင်း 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 10 တူၼ်ႈတၢၼ်ႇ ၵဝ်ႈတူၼ်ႈတၢၼ်ႇ ပႅတ်ႇတူၼ်ႈတၢၼ်ႇ ၸဵတ်းတူၼ်ႈတၢၼ်ႇ ႁူၵ်းတူၼ်ႈတၢၼ်ႇ ႁႃႈတူၼ်ႈတၢၼ်ႇ သီႇတူၼ်ႈတၢၼ်ႇ သၢမ် သွင် ၼိုင်ႈ လူင်း လူင်း လူင်းမႃး 10 ဝႃး ၵဝ်ႈဝႃး ပႅတ်ႇဝႃး ၸဵတ်းဝႃး ႁူၵ်းဝႃး သီႇဝႃး သၢမ်ဝႃး သွင်ဝႃး ၼိုင်ႈဝႃး ယွမ်း ယွမ်း ယွမ်းလူင်း တေႃႇထိုင်ၶေႃး ယွမ်း ယွမ်းလူင်း တေႃႇထိုင်ဢႅဝ် ယွမ်း ယွမ်းလူင်း တေႃႇထိုင်တႃတိၼ် ယဝ်ႉၵေႃႈ ႁႅင်ႈပႅတ်ႈဝႃႈ။ ပေႃးတႃဝၼ်းဢွၵ်ႇႁႃႈႁူၺ်ႇၼႆႉ မီးဢႃႈ ၼမ်ႉၼႆႉ။ ၵေႃႈၼႆ ပေႃးတႃဝၼ်းဢွၵ်ႇႁူၵ်းႁူၺ်ႇမႃးၼႆႉ ၼႂ်းလူၵ်ႈၵမ်ႇၽႃႇႁဝ်းႁူၺ်ႇၼႆႉၼႆႉ လုၵ်ႉပဵၼ်ၵၼ်းပႅတ်ႈသဵင်ႈသဵင်ႈဝႃႈ။ ပဵၼ်ၵၼ်းပေႃး မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ သတ်ႉတဝႃႇလႄႈၵူၼ်း ၼႂ်းမိူင်းၶူင်းၵၢင် ၼႂ်းမိူင်းၽီမိူင်းသၢင်ၼႆႉ ပေႃးပိူၼ်ႈလႆႈသမထလႄႈ ဢွၼ်ၵၼ်ၵႂႃႇယူႇမိူင်းသၢင်သဵင်ႈယဝ်ႉဢႃႈ၊ ဢမ်ႇမီးၽႂ်ယူႇဢိၵ်ႇၵေႃႉ။ ၼႂ်းမိူင်းဢပႄႇသီႇၽုမ်ႇမိၵေႃႈ ဢမ်ႇမီးဢႃႈ၊ ၼႂ်းမိူင်းၶူင်းၵၢင်ႁဝ်း မိူဝ်ႈလဵဝ်ၵေႃႈ ဢမ်ႇမီးဢႃႈ ၵူၼ်းၼႆႉ။ တေႃႇထိုင်မိူင်းၽီပုၼ်ႉၼႃႇ ဢၼ်မၼ်းတေမႆႈၼႆႉ မၼ်းဢမ်ႇၸႂ်ႈမႆႈၼႂ်းလူၵ်ႈၵမ်ႇၽႃႇႁဝ်း မိူဝ်ႈလဵဝ်။ မိူင်းၽီႁူၵ်းၶူင်းၼႆႉ ဢဝ်တင်ႈတႄႇ ၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတ သဝသဝတိ မိူင်းၽီႁူၵ်းၸၼ်ႉၼႆႉ မႆႈၶိုၼ်ႈမူတ်းမူတ်း။ မီးဢႃႈ မိူင်းၽီၵေႃႈ။ မိူင်းသၢင်ၼႆႉ မႆႈၶိုၼ်ႈ တုတိယၸၼ်ႇဝႃႈ။ ပထမၸၼ်ႇ တုတိယၸၼ်ႇ ပထမသီႇၽုင် တုတိယသီႇၽုင် မၼ်းမႆႈမူတ်းမူတ်းဝႃႈ။ လိူဝ်သေ တတိယၵူၺ်းဝႃႈ ဢမ်ႇမႆႈၼႆ။ ၵမ်ႈၼမ်ၼႆႉ ၵူၼ်းႁဝ်း ဢၼ်ၵျၢင်ႉတိုဝ်းၵမ်တြႃး ၵႂႃႇႁွတ်ႈထိုင်တီႈ တတိယ ၸတုထပုၼ်ႉၼႃႇ မၼ်းၸင်ႇတေလွတ်ႈလႆႈဝႃႈ ၽႆးဢၼ်မႆႈလူၵ်ႈၵမ်ႇၽႃႇၼႆႉ။ ပဵၼ်တၢၼ်ႇၼၼ်ႉတၢၼ်ႇလဵဝ် ၸင်ႇဝႃႈ ဢၼ်ႁဝ်းမႃးၼင်ႈတြႃးၼႆႉ မၼ်းဢမ်ႇၶႂ်ႈလႃႇႁင်ဢႃႈ။ ၵမ်းပေႃးယဝ်ႉ ပေႃးတူၺ်းတူၺ်းၵႂႃႇ မၼ်းၵေႃႈလူႉၼင်ႇၵဝ်ႇ။ တွၼ်ႈၼင်ႇလူၵ်ႈၵမ်ႇၽႃႇၼႆႉ ႁဝ်းဢၢပ်ႈမိူၼ်ၼင်ႇတီႈ ဢမ်ႇမေႃမႆႈႁေပွၵ်ႈဢႃႈ မၼ်းယင်းတေမႆႈယူႇၼေႃႈ။ ဢၼ်ႁဝ်းဝႃႈၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းၵေႃႈၸမ်မႃးလွႆးလွႆးဢႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းတီႈဢၼ်ဝႃႈမၼ်းမၼ်ႈၵိုမ်း ဢၼ်ဝႃႈၼႆႉ မၼ်းဢမ်ႇမီးယၢင်ႇတႄႉ။ ဢမ်ႇဝႃႈ ဢုၵ်ႉၸႃႇယတၼႃႇ တၢင်းၼွၵ်ႈလႄႈတၢင်းၼႂ်း တီႈဢၼ်မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်ယူႇ တၢင်းၼွၵ်ႈလႄႈတၢင်းတူဝ်ႁဝ်းၸိူဝ်းၼႆႉ လွင်ႈတူဝ်ႁဝ်းၵေႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၶိုၼ်းတေလႆႈဢၢပ်ႈလူင်းၽႅၼ်ႇလိၼ်ဝႆႉၼင်ႇၵဝ်ႇ။ တႄႇဝႃႈ မိူဝ်ႈဢၼ်ႁဝ်းဢမ်ႇပႆႇထဝ်ႈ ပႆႇပဵၼ် ပႆႇတၢႆတူၺ်းၼၼ်ႉ ၵၢၼ်ဢၼ်လႂ်ႁဝ်းဢမ်ႇပႆႇလႆႈႁဵတ်းဝႆႉၵေႃႈ ၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ၵူၺ်းၵႃႈ တႃႇတေႁဵတ်းႁႂ်ႈမၼ်းလႆႈၼႆၼႆႉၵေႃႈ သမ်ႉတေလႆႈမီးဢူၺ်းၵေႃႉလီၼင်ႇၵဝ်ႇ။ ပေႃးႁဝ်းဝႃႈ ထမ်ႇမမိတ်ႉသူၺ်ႇ ၵလယႃႇၼမိတ်ႉတီႈလီၼႆႉ ၵႂၢမ်းထႆးဝႃႈ လႄႈၵေႃႈ မၢၼ်ႈဝႃႈ ႁဝ်းဝႃႈ ထမ်ႇမမိတ်ႉသူၺ်ႇ ဢၼ်ၼႆႉ မၼ်းထူပ်းလႆႈယၢပ်ႇၼႃႇ။ တႃႇတေထူပ်းဢူၺ်းၵေႃႉလီၼၼ်ႉ ဢူၺ်းၵေႃႉၵိၼ်ၼႆႉ မၼ်းမီးၼမ်ဝႃႈ၊ ဢူၺ်းၵေႃႉလီ ဢၼ်ဝႃႈၼႆႉ မီးၵႄႇဝႃႈ။ ဢွၼ်ၵၼ်ႁဵတ်းတၢင်းလီၼႆႉ ၸင်ႇတေဝႃႈ ဢူၺ်းၵေႃႉလီဝႃႈ။ ဢွၼ်ၵၼ်ပျေႃႇၵၼ်မူၼ်ႈၵၼ်သိူဝ်းၼႆႉ မၼ်းဢမ်ႇၸႂ်ႈပဵၼ်ဢူၺ်းၵေႃႉလီဝႃႈ။ ဢၼ်ဢွၼ်ၵၼ်ႁဵတ်းၵၢၼ်တြႃးၼႆႉ ႁွင်ႉဝႃႈပဵၼ်ဢူၺ်းၵေႃႉလီဝႃႈ။ ၸွင်ႇဝႃႈ မၼ်းထူပ်းလႆႈယၢပ်ႇၼႃႇဝႃႈ တႃႇတေလႆႈမႃးထူပ်းၺႃး ဢူၺ်းၵေႃႉလီ ထမ်ႇမမိတ်ႉသူၺ်ႇလီၼၼ်ႉ။ ဢၼ်ႁဝ်းလႆႈမႃးၼင်ႈတြႃးတီႈၼႆႈၼႆႉၵေႃႈ မၢင်ၵေႃႉၵေႃႈ ဢမ်ႇပႆႇယၢမ်ႈၼင်ႈ ပႆႇယၢမ်ႈႁူႉ ယၢမ်ႈယိၼ်းၵူၺ်း။ ၵူၺ်းၵႃႈ သမ်ႉမီးဢူၺ်းၵေႃႉ တီႈလႆႈၵျၢင်ႉတိုဝ်းၵမ် လႆႈၼင်ႈ လႆႈမႃးႁဵတ်းယူႇယဝ်ႉၼႆလႄႈ ၵေႃႈသမ်ႉဢွၼ်ၵၼ်မႃး ဢၼ်ဝႃႈၼၼ်ႉ။ လႄႈၵေႃႈ ပိူဝ်ႈဝႃႈ ပိုင်ႈဢိင်လိူဝ်သေ ဢူၺ်းၵေႃႉလီ ထမ်ႇမမိတ်ႉသူၺ်ႇလီလႄႈ ၸင်ႇတေလႆႈမႃးႁွတ်ႈ။ ၸင်ႇဝႃႈ ဢၼ်ၼႆႉၼႆႉ မၼ်းပဵၼ်ဢၼ်ထူပ်းလႆႈယၢပ်ႇတႄႉတႄႉဝႃႈ ထမ်ႇမမိတ်ႉသူၺ်ႇလီၼႆႉ။ ၵေႃႈၼႆ သွင်မႃးၼႆႉ ထူပ်းၺႃးဢူၺ်းၵေႃႉ ထမ်ႇမမိတ်ႉသူၺ်ႇလီယဝ်ႉၼႆႉ တႃႇတေလႆႈမႃးထွမ်ႇၺႃးတြႃးသဵတ်ႈၸႃႇၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ ထမ်ႇမတြႃးသဵတ်ႈၸႃႇ ဝႃႈၼၼ်ႉ ဝႃႈၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃးသီႇပိူင်၊ ၼႆႉပဵၼ်တုၵ်ႉၶ ၼႆႉပဵၼ်ဢၵျွင်းတုၵ်ႉၶ ၼႆႉပဵၼ်ၽွၼ်းဢၵျူဝ်းတုၵ်ႉၶ ၼႆႉပဵၼ်ႁဵတ်ႇႁၢၵ်ႈလွင်ႈဢၵျွင်းတုၵ်ႉၶ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်ႈသၢၼ်ၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်မီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ်ၶိုၼ်ႈ ပဵၼ်ၶႃၵဝ်ၶိုၼ်ႈ ပဵၼ်တွင်ႉၵဝ်ၵႅၼ်ႇ ပဵၼ်ၶႃၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ၸႂ်ၵဝ်တေၶၢတ်ႇ ၵဝ်ၼႆႉၸဵပ်းၼႃႇ ဢၼ်ၼႆႉပဵၼ်ဢၵျွင်းတုၵ်ႉၶ ပဵၼ်ႁဵတ်ႇႁၢၵ်ႈလွင်ႈဢၵျွင်း။ မၵ်ႉၵသဵတ်ႈၸႃႇ ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၼႆႉ တႃႇတေလႆႈမႃးထွမ်ႇမႃးယိၼ်းၼႃႇ ၼႆႉၵေႃႈ မၼ်းဢမ်ႇၸႂ်ႈၶေႃႈငၢႆႈငၢႆႈဝႃႈ ၼႃႇ။ ပဵၼ်ယၢပ်ႇတႄႉတႄႉၼင်ႇၵဝ်ႇဝႃႈ တြႃးသဵတ်ႈၸႃႇဝႃႈၼၼ်ႉ သဵတ်ႈၸႃႇတၢင်းၼွၵ်ႈလႄႈတၢင်းၼႂ်း ဢမ်ႇမိူၼ်ၵၼ်။ သဵတ်ႈၸႃႇတၢင်းၼွၵ်ႈတႄႉ ႁဝ်းၵေႃႈ မၢင်ပွၵ်ႈမၢင်ၽဝ်ႇၼႆႉ ႁဝ်းၵေႃႈလႆႈဢူမ်သူပ်းၼင်ႇၵဝ်ႇ။ မိူၼ်ပိူၼ်ႈႁေႃးထမ်ႇမသဵတ်ႈၸႃႇၼၼ်ႉ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဢၼ်ၼႆႉပဵၼ်တုၵ်ႉၶသဵတ်ႈၸႃႇ။ တၵႃႇႁဝ်းၶဝ် တီႈယၢမ်ႈႁေႃးထမ်ႇမသဵတ်ႈၸႃႇၵေႃႈ တေလႆႈႁူႉယူႇဝႃႈ ဢၼ်ၼႆႉပဵၼ်တုၵ်ႉၶသဵတ်ႈၸႃႇ။ ၵိူတ်ႇၶိုၼ်ႈမႃးၵေႃႈပဵၼ်တုၵ်ႉၶ၊ ထဝ်ႈမႃးၵေႃႈပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵေႃႈပဵၼ်တုၵ်ႉၶ၊ ထိုင်တီႈတၢႆမႃးၼႆႉၵေႃႈပဵၼ်တုၵ်ႉၶ။ သမ်ႉလႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆၵေႃႈပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇမၵ်ႉဢမ်ႇႁၵ်ႉဢမ်ႇၸိူၵ်ႈ ဝႃႈယၢပ်ႇလိူဝ်ၵမ်း ၼႆႉၵေႃႈပဵၼ်တုၵ်ႉၶ။ ဢၼ်ၼႆႉမၼ်းပဵၼ်ၽွၼ်းဢၵျူဝ်းတုၵ်ႉၶ။ ၵႄႇထၢၵ်ႈၼေႃႈ ဢၵျွင်းၼႆႉ လုၵ်ႉတီႈလႂ်မႃး၊ လုၵ်ႉတီႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ၵုၵုတ်ႉၸ ထိၼမိတ်ႉတ ဢတ်ႉတတိတ်ႉထိ ႁိရိ ဢေႃးတပ်ႉပ လုၵ်ႉတီႈဢၼ်ၵိလေႇသႃႇ 10 တူဝ် မႃးပဵၼ်။ ပေႃးလီၸႅၵ်ႇၽႄ ပွတ်းပွတ်းၼႆႉၵေႃႈ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၵႃႇမတၼ်ႇႁႃႇၵေႃႈ ဢပႄႇသီႇ ၽုမ်ႇမိသီႇ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း ၼႆႉႁဝ်းဝႃႈ ၵႃႇမတၼ်ႇႁႃႇ။ ရူႇပတၼ်ႇႁႃႇၵေႃႈ ပဵၼ်မိူင်းသၢင် ရူႇပ၊ ဢရူႇပတၼ်ႇႁႃႇၼႆႉၵေႃႈ ပဵၼ်မိူင်းသၢင် ဢရူႇပ။ ၵွပ်ႈမီးႁူဝ်ၸႂ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ် ၵပ်းၵၢႆႇလူၺ်ႈလွင်ႈ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇၼႆႉ ထိုင်တီႈဢွၼ်လႆႈမႃး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ ဢၼ်ၼႆႉ တၢၼ်ႇႁဝ်းတေလႆႈမႃးထွမ်ႇမႃးယိၼ်းၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ ၵမ်းၼႆႉ ပေႃးထွမ်ႇယိၼ်းယဝ်ႉၼႆ ၶိုင်ၶိုင်လႆႈထွမ်ႇၼိုင်ႈပွၵ်ႈၵေႃႈ လႆႈဝႃႈပဵၼ်ဢၼ်ယၢပ်ႇၼင်ႇၵဝ်ႇ။ ၵမ်းၼႆႉ ၶိုင်လႆႈထွမ်ႇၼိုင်ႈပွၵ်ႈ သမ်ႉတေလႆႈၵႆႉၵႆႉလႆႈထွမ်ႇ လႆႈယူႇၸမ်ႁိမ်းႁွမ်းလႄႈ လႆႈထွမ်ႇယူႇတိၵ်းတိၵ်း ၼႂ်းသဵတ်ႈၸႃႇတြႃးၼႆႉ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈၼႂ်းတူဝ် ရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉ ဢၼ်ၼႆႉၵေႃႈ ၶႅၼ်းယၢပ်ႇလိူဝ်သေဢၼ်ႁဝ်း ၶိုင်လႆႈထွမ်ႇၼိုင်ႈပွၵ်ႈဝႃႈ။ ဢၼ်ႁဝ်းလႆႈထွမ်ႇမူႇၵူႈဝၼ်းၵူႈဝၼ်းၼၼ်ႉၼႃႇ ဝၼ်းလႂ်သၢမ်ပွၵ်ႈသီႇပွၵ်ႈ ၼႆႉၵေႃႈ ဢမ်ႇၸႂ်ႈဝႃႈၶွင် ၵွပ်ႈပိူဝ်ႈမၼ်းမၢၼ်ႇမႅၼ်ႈပူၼ်ႉတီႈၼႃႇၼႆၼႆႉ မၢင်ပွၵ်ႈၵေႃႈ ႁဝ်းၵေႃႈတေဢမ်ႇဢဝ်ၶဝ်ႈၸႂ်၊ မၢင်ပွၵ်ႈၵေႃႈ တေဢဝ်ၶဝ်ႈၸႂ်ယူႇ။ ၵူၺ်းၵႃႈ မၼ်းၵႆႉဢဝ်ၶဝ်ႈတႃၼေႃႈ၊ မၼ်းဢမ်ႇဢဝ်ၶဝ်ႈၸႂ်။ ဢၼ်ၼႆႉၵေႃႈ ပဵၼ်ဢၼ်ယၢပ်ႇဢႃႈ။ ၵေႃႈၼႆ ပေႃးထွမ်ႇယဝ်ႉၼႆ တႃႇတေဢဝ်ၶဝ်ႈဢူၵ်းၶဝ်ႈၸႂ်ဝႃႈ၊ တႃႇတေပဵၼ် ယေႃးၼိသေႃးမၼသိၵႃႇရ။ မၢင်ပွၵ်ႈ ႁဝ်းထွမ်ႇလွၵ်ႇထွမ်ႇလၢႆၵေႃႈ လူး မိူၼ်ၼင်ႇမေႃႈၵူၼ်ႈပွင်ႇ မၼ်းဝႃႈၼၼ်ၼႃႇ။ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈၼၼ်ႉၼႃႇ ထွမ်ႇတႄႉထွမ်ႇ ထွမ်ႇယဝ်ႉၵေႃႈယဝ်ႉ ထွမ်ႇယဝ်ႉၵေႃႈယဝ်ႉ ထွမ်ႇယဝ်ႉၵေႃႈလိုမ်းယဝ်ႉၼႃႇ။ မၼ်းၸမ်ၸိုဝ်ႈဝႆႉၼၼ်ႉ ႁွင်ႉမေႃႈၵူၼ်ႈပွင်ႇဝႃႈ။ ပေႃးထွမ်ႇယဝ်ႉ ဢမ်ႇဢဝ်ၶဝ်ႈၸႂ်ၵေႃႈ ယင်းပႆႇတဵမ်ထူၼ်ႈတိူဝ်ႉဝႃႈ။ ပေႃးထွမ်ႇယဝ်ႉ တေလႆႈဢဝ်ၶဝ်ႈၸႂ်ဝႃႈ။ ၵမ်းၼႆႉ ပေႃးၶဝ်ႈၸႂ်ယဝ်ႉၼႆ သမ်ႉတေလႆႈမီး သတ်ႉထႃႇယုမ်ႇယမ်ဝႃႈ။ ၶေႃႈသင်ႇၵႂၢမ်းသွၼ် တီႈဢၼ်ႁဝ်းလႆႈထွမ်ႇၼၼ်ႉ မၢင်ၵေႃႉမၢင်ၽဝ်ႇတႄႉ မၼ်းတေလႆႈယိၼ်း ၼႂ်းယူႇထုပ်ႉႁႃႉ ဢမ်ႇၸႂ်ႈၵေႃႈ လႆႈထွမ်ႇတူၺ်းတီႈၼႂ်းၾဵတ်ႉႁႃႉ မၼ်းလႆႈထွမ်ႇ။ ၵူၺ်းၵႃႈ မၢင်ၵေႃႉၵေႃႈ ဢဝ်ၶဝ်ႈၸႂ်ယူႇ၊ ၵူၺ်းၵႃႈ မီးသတ်ႉထႃႇယူႇ၊ ၵူၺ်းၵႃႈ ယင်းပႆႇလႆႈမႃးႁဵတ်းတႄႉတႄႉ ဢမ်ႇလႆႈမႃးၵျၢင်ႉတိုဝ်းၵမ်တႄႉတႄႉၼၼ်ႉၼႃႇ၊ ဢမ်ႇလႆႈမႃးၼင်ႈႁဵတ်းတႄႉတႄႉၼၼ်ႉၼႃႇ၊ လႆႈထွမ်ႇလွင်ႈဝႆႉလၢႆၼႆၵေႃႈမီးလူး။ ၼိုင်ႈ ပေႃးႁဝ်းလႆႈထွမ်ႇသဵတ်ႈၸႃႇတြႃးယဝ်ႉ မီးဝႆႉၵေႃႉလီယဝ်ႉၼႆ၊ သွင် လႆႈထွမ်ႇတြႃးသဵတ်ႈၸႃႇ၊ သၢမ် သမ်ႉတေလႆႈထွမ်ႇသေႇသေႇ၊ သီႇမႃးၼႆ သမ်ႉတေဢဝ်ၶဝ်ႈဢူၵ်းၶဝ်ႈၸႂ်၊ ႁႃႈမႃးၼႆ သမ်ႉတေလႆႈမီးသတ်ႉထႃႇယုမ်ႇယမ် ႁဵတ်းၵၢၼ်ဢၼ်ႁဝ်းလႆႈထွမ်ႇၼၼ်ႉ ၶိုဝ်းမၼ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ။ ဢၼ်ၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ်ၼႃႇ မီးသတ်ႉထႃႇဢၼ်ၼိုင်ႈဢၼ်လဵဝ်ၵူၺ်းၵေႃႈ မၼ်းဢမ်ႇယဝ်ႉဢႃႈ။ သတ်ႉထႃႇၵေႃႈ တေလႆႈမီးဝႃႈ၊ ဝီႇရိယၵေႃႈ တေလႆႈမီးၼင်ႇၵဝ်ႇဝႃႈ။ ပေႃးမီးသတ်ႉထႃႇယဝ်ႉၼႆ တေလႆႈမီးလွင်ႈတၢင်းၶတ်းၸႂ်ၸွမ်းဝႃႈ။ သတ်ႉထႃႇၼႆႉ မၼ်းမေႃပိူင်ႈၼႃႇ။ သတ်ႉထႃႇၼႆႉ ပေႃးဢမ်ႇပႆႇပဵၼ်ဢရိယႃႇၼႆႉ မၼ်းမေႃပိူင်ႈဝႃႈ။ ပေႃးပဵၼ်ဢရိယႃႇယဝ်ႉၼႆႉ ပိူၼ်ႈၸင်ႇတေႁွင်ႉဝႃႈ တႃႇၼဝိသုတ်ႉထိ သီႇလဝိသုတ်ႉထိ။ ပေႃးဢမ်ႇပႆႇပဵၼ်ဢရိယႃႇတိူဝ်ႉၼႆ မၼ်းမေႃပိူင်ႈဝႃႈ။ သတ်ႉထႃႇႁဝ်းယုမ်ႇယမ်ၼၼ်ႉ ၵေႃႈၼႆ ပေႃးမီးႁႅင်းသတ်ႉထႃႇယဝ်ႉၼႆ တေလႆႈမီးႁႅင်းဝီႇရိယ တၢင်းၶတ်းၸႂ်ဝႃႈ။ မိူၼ်ၼင်ႇႁဝ်းယၢင်ႈၶၢဝ်းတၢင်းၼၼ်ႉၼႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၼႂ်းၵႄႈၵၢင်တၢင်း မၼ်းၶႂ်ႈမႃးႁၢႆႉမႃးလီၵေႃႈ ၵဝ်ဢမ်ႇၵိုတ်းၵေႃႈယဝ်ႉ ၵႂႃႇတိၵ်းတိၵ်း။ တေဢဝ်ၸႂ်ဝူဝ်းဝႃးၼႆႉ ဢမ်ႇလႆႈ။ ပေႃးဢဝ်ၸႂ်ဝူဝ်းဝႃးၼႆႉ ပေႃးမၼ်းႁၼ်ၵေႃႉႁၼ်ၵူႈ မၼ်းၶႂ်ႈၵႂႃႇဢႃႈ။ ပေႃးမၼ်းႁၼ်ယိူဝ်ႈႁၼ်ယႃႈ ၶႂ်ႈၵိုတ်းၵိၼ်တိၵ်းတိၵ်းဢႃႈ။ ပေႃးႁၼ်ၼမ်ႉၵေႃႈ ၶႂ်ႈၵိၼ်တိၵ်းတိၵ်းဢႃႈ။ ပေႃးႁဝ်းဢမ်ႇပဵၼ်ၵေႃႉထိင်းမၼ်းလီလီၼႆတႄႉ မၼ်းၶႂ်ႈတိုဝ်ႉဝႆႉဢႃႈ ဝူဝ်းၼႆႉ။ ပေႃးႁဝ်းႁေႃႈၵႂႃႇၼႂ်းဝူဝ်းတူၺ်းလီ ၵူၼ်းႁေႃႈဝူဝ်းၼႆႉ ႁဝ်းတေယၢမ်ႈႁၼ်ယူႇ။ ပိူၼ်ႈလႆႈဢဝ်မိုဝ်းၶွၼ်ၼိုင်ႈထိင်းၸိူၵ်ႈ မိုဝ်းၶွၼ်ၼိုင်ႈယၢပ်ႇၶွၼ်ႉၼေႃႈ။ ၵေႃႈၼင်ႇမၢင်ပွၵ်ႈၼႆႉ လူဝ်ႇၵႂႃႇသိုဝ်ႈသိုဝ်ႈၼႆႉ မၼ်းယင်းဢမ်ႇၶႂ်ႈၵႂႃႇ။ တေလႆႈထိင်းပၼ်မၼ်းၼႆလႄႈ ဢဝ်ၶွၼ်ႉၽၢတ်ႇပၼ်မၼ်းတိၵ်းတိၵ်း မၼ်းၸင်ႇတေမိူဝ်းလႆႈ။ ပေႃးတေလဵဝ်ႉသၢႆႉလဵဝ်ႉၶႂႃ ၶၼ်ႁၢႆႉဢႃႈ။ ပေႃးတေလဵဝ်ႉၶႂႃၼႆ တေလႆႈတိုတ်ႉၸိူၵ်ႈၼၼ်ႉမႃးတၢင်းၶႂႃ။ တေလႆႈဢဝ်ၶွၼ်ႉၼၼ်ႉၽၢတ်ႇၵႂႃႇတၢင်းသၢႆႉ။ ပေႃးတေလဵဝ်ႉသၢႆႉၼႆ တေလႆႈတိုတ်ႉၸိူၵ်ႈၼၼ်ႉမႃးတၢင်းသၢႆႉ။ တေဢဝ်ၶွၼ်ႉပေႃႉတၢင်းၶႂႃ မၼ်းၸင်ႇတေလဵဝ်ႉလႆႈ။ တႃႇတေထိင်းဝူဝ်းၼႆႉၵေႃႈ ဢမ်ႇငၢႆႈငၢႆႈ၊ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းၼၼ်ႉၼႃႇ။ ပေႃးၸွမ်းမၢၵ်ႇလေႃႉမၼ်းၵေႃႈ ဢမ်ႇသၢင်ႇထုၵ်ႇ။ ပေႃးသတိႁႅင်းပူၼ်ႉတီႈၼႃႇၼႆ မၼ်းၸွမ်းမၢၵ်ႇလေႃႉဢႃႈ၊ တႃႇမႃးတူၺ်းတီႈမၢၵ်ႇလေႃႉ။ ၵေႃႈၼႆ ပေႃးမိူဝ်ႈမၼ်းၵႂႃႇငၢႆႈလူမ်ငၢႆႈတႄႉၵေႃႈ ဢမ်ႇပဵၼ်သင်ဢႃႈ။ ၵေႃႈၼႆ ပေႃးမၼ်းယူႇယူႇၵွႆႈၵႂႃႇ ယၢပ်ႇမႃးယၢပ်ႇၼႆ မၼ်းၶႂ်ႈၶၢမ်ႇယဝ်ႉ။ ဢဝ်သတိဢွၼ်ႁူဝ်ၵေႃႈဢမ်ႇၶႅမ်ႉ၊ ဢဝ်သမႃႇထိဢွၼ်ႁူဝ်ၵေႃႈဢမ်ႇၶႅမ်ႉ၊ လိူဝ်သေလူဝ်ႇဢဝ်ပိင်ႇၺႃႇဢွၼ်ႁူဝ်။ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းလဵဝ်ၼႆႉ ႁွင်ႉဝႃႈပဵၼ်ပိင်ႇၺႃႇ သီႇလ သမႃႇထိ။ ဢဝ်ပိင်ႇၺႃႇဢွၼ်ႁူဝ်ထူဝ်းၼႃႈ။ ၵွပ်ႈပိူဝ်ႈၼၼ်ၼႃႇ တေလႆႈမီးႁႅင်းဝီႇရိယ ၼႂ်းၵမ်လင်းႁႃႈ ၼႂ်းႁႅင်းႁႃႈပိူင်ၼႆႉ မၼ်းပႃးၼႃႇ သတ်ႉထႃႇ ဝီႇရိယ ဢိၼ်ႇတရိယေႇ၊ သတိ ဢိၼ်ႇတရိယေႇ၊ သမႃႇထိ ဢိၼ်ႇတရိယေႇ၊ ပိၺ်ႇဢိၼ်ႇတရိယေႇ။ ႁႅင်းႁႃႈပိူင်ၼႆႉ ၼိုင်ႈ ပေႃးမီးသတ်ႉထႃႇယဝ်ႉၼႆၵေႃႈ ႁဝ်းတေလႆႈမီး၊ သွင်မႃးၼႆႉ ႁဝ်းတေလႆႈမီးဢထိထၢၼ်ႇ မီးလွင်ႈတၢင်းၶတ်းၸႂ် မီးပဝ်ႉမၢႆ မီးလွင်ႈတၢင်းယိူင်းဢၢၼ်း။ သွင် လွင်ႈတၢင်းယိူင်းဢၢၼ်းၼၼ်ႉဝႃႈၼၼ်ႉ မိူၼ်ၼင်ႇႁဝ်းသိုပ်ႇၶၢဝ်းတၢင်း ၼင်ႈတြႃးၼႆႉ 2 ၸူဝ်ႈမူင်း ၵေႃႈလႆႈ 2 ၸူဝ်ႈမူင်း ဢၼ်ႁဝ်းတၢင်းယိူင်းဢၢၼ်း မၢၼ်ႇမႅၼ်ႈ။ သတိဢိၼ်ႇတရိယေႇၼႆႉ ဢၼ်ႁဝ်းႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ ႁဝ်းႁဵတ်းၵၢၼ်တြႃးၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉသေႇသေႇ မိူဝ်ႈလဵဝ်ၼႆႉ ႁဝ်းမီးတီႈၼႆႈ ယူႇတီႈၼႆႈ ဢမ်ႇၸႂ်ႈယူႇတီႈႁိူၼ်း ဢမ်ႇၸႂ်ႈယူႇမိူင်းၼႆႉမိူင်းၼၼ်ႉ ၼႆႉႁႂ်ႈႁဝ်းတိုၼ်ႇႁူႉတူဝ်ဝႆႉသေႇသေႇ။ ၵေႃႈၼႆ သမႃႇထိဢိၼ်ႇတရိယေႇ တင်ႈမၼ်ႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင် ဢမ်ႇပိတ်းတၢင်းသၢႆႉ ဢမ်ႇပိတ်းတၢင်းၶႂႃ ဢမ်ႇၵူမ်ႈတၢင်းၼႃႈ ဢမ်ႇပၢႆႈတၢင်းလင် ၼႆႉၸိုင်ၼႆႁွင်ႉဝႃႈပဵၼ်သမႃႇထိဢိၼ်ႇတရိယေႇ။ ပိၺ်ႇဢိၼ်ႇတရိယေႇၼႆႉ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁၼ်ဢၼ်မၢၼ်ႇမႅၼ်ႈလႄႈ ဝူၼ်ႉဢၼ်မၢၼ်ႇမႅၼ်ႈ ၵိုၵ်းၸွမ်းလွင်ႈတၢင်းဢၼ်ႁၼ်ၽိတ်းလႄႈ ဝူၼ်ႉၽိတ်း။ ၼႆႉ ပေႃးမီးႁႅင်းႁႃႈပိူင် ဢၼ်ဝႃႈၼၼ်ႉ မၵ်ႉတြႃး ၽူဝ်ႇတြႃး ဢၼ်ဝႃႈၼၼ်ႉ ဢၼ်ဢမ်ႇလႆႈၼႆႉ မၼ်းဢမ်ႇမီးဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးမႃးဝူၼ်ႉထတ်းသၢင်တူၺ်း တီႈဢၼ်ႁဝ်းမီးလွင်ႈတၢင်းၸႂ်တိတ်းၸႂ် ၸပ်းၸႂ်ပဵၼ် မီးလွင်ႈတၢင်းမႆႈၸႂ် ဢၼ်ၼၼ်ႉဢၼ်ၼႃႈ မႆႈပိူၼ်ႈမႆႈႁဝ်းၸိူဝ်းၼၼ်ႉ မီးပိူၼ်ႈမီးႁဝ်း မီးၶဝ်မီးၵဝ်ၸိူဝ်းၼၼ်ႉၼၼ်ႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ၸွင်ႇမၼ်းတေယူႇထႃႇဝရ မၼ်ႈၵိုမ်းလႆႈယူႇႁႃႉ၊ ၸွင်ႇမၼ်းတေယူႇၵိုၵ်းၸွမ်းႁဝ်းလႆႈယူႇသေႇသေႇဝႃႈ ၼႂ်းၶၢဝ်းတၢင်းသင်ႇသရႃႇ ၼႂ်းၽဝၸၢတ်ႈပၢၼ်ၼႆႉၼႆႉ ထိုင်တီႈႁဝ်းတၢႆမႃးလူး ၸၢတ်ႈၼႃႈမႃးၼႆႉ ၸွင်ႇမၼ်းတေပွၵ်ႈၶိုၼ်းပဵၼ်ၶွင်ႁဝ်းယူႇႁႃႉၼႆႉ မၼ်းဢမ်ႇထၢင်ႇလႆႈဝႃႈ မၼ်းဢမ်ႇပဵၼ်လႆႈဝႃႈ။ ဢၼ်ႁဝ်းလႆႈမႃးၸၢမ်ႇပူၺ်ၼႂ်းၽဝၸၢတ်ႈၼႆႉၵေႃႈ ပိူဝ်ႈဢၵျွင်းဝၼ်းလင်ႁဝ်းလႆႈႁဵတ်းဝႆႉဝႃႈ။ ပေႃးႁဝ်းဢမ်ႇႁဵတ်းၼမ်ႉတွၼ်းၽွၼ်းလီ ပုၼ်ႈတႃႇတူဝ်ႁဝ်းၼႆႉၵေႃႈ ပိူဝ်ႈဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ႁဝ်းႁႃးတေလႆႈမီးလွင်ႈတၢင်းယိူင်းဢၢၼ်းဢၼ်သုင်သုတ်းဝႃႈ။ ဢမ်ႇၸႂ်ႈဝႃႈ ပေႃးယူႇၵႃႈလွင်ႈတႃႇၼဢၼ်လဵဝ် ဢမ်ႇၸႂ်ႈပိုင်ႈဢိင်လိူဝ်သေသိၼ်လႄႈ သိၼ်သီႇလဢၼ်လဵဝ် ဢမ်ႇၸႂ်ႈဝႃႈ ပိုင်ႈဢိင်လိူဝ်သေသမထဢၼ်လဵဝ် ႁဝ်းတေလႆႈႁဵတ်းၵၢၼ်ဝိပသ်သၼႃႇ။ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ၶဝ်ႈမၵ်ႉၶဝ်ႈၽူဝ်ႇဢႃႈ၊ ၵၢၼ်တႃႇတေပိၵ်ႉဢပႄႇသီႇၽုမ်ႇမိ တႃႇတေပိုတ်ႇၽတူၼိပ်ႉပၢၼ်ႇဢႃႈ။ ဢၼ်ၼႆႉ တၢင်းယိူင်းဢၢၼ်းႁဝ်းႁႃး ပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ၶိုဝ်းလႆႈမီးတူဝ်ၼႆႉဝႆႉဝႃႈ။ ဢၼ်လႆႈဢမ်ႇလႆႈတႄႉ ဢမ်ႇႁူႉဢႃႈ၊ ၵူၺ်းၵႃႈ ႁဝ်းၵေႃႈၶတ်းၸႂ်ႁဵတ်းႁႂ်ႈမၼ်းႁွတ်ႈထိုင်လႆႈ၊ ယွၼ်းတႄႉၵေႃႈဢမ်ႇလႆႈ၊ ႁဝ်းတေလႆႈႁဵတ်းဢဝ်ၼၼ်ႉလႄႈ။ ႁဝ်းတေလႆႈၵျၢင်ႉတိုဝ်းၵမ်ဢဝ်ၼၼ်ႉလႄႈ။ ႁဝ်းတေလႆႈႁဵတ်းဢဝ် မိူၼ်ၼင်ႇဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ဢၼ်ၼႆႉ ယိူင်းဢၢၼ်းဢၼ်သုင်သုတ်းၼႆႉ ပဵၼ်ၼိပ်ႉပၢၼ်ႇ။ ထိုင်တီႈဝႃႈ မၼ်းလႆႈၼိပ်ႉပၢၼ်ႇၼႆၵေႃႈ တူၵ်းမႃးၵေႃႈ မၼ်းၸဵပ်းၼၼ်ႉၼႃႇ။ တီႈၵေႇသုတ်းၵေႃႈ မၼ်းတေပဵၼ်ၵူၼ်းၶိုၼ်းယူႇၼင်ႇၵဝ်ႇ။ ၵၢမ်ႇလီဢိတ်းၼိုင်ႈၵေႃႈ ပဵၼ်ၽီၼင်ႇၵဝ်ႇ။ တႄႇပေႃးႁဝ်းမုင်ႈမွင်းသူးတွင်း ၶႂ်ႈၵိူတ်ႇပဵၼ်ၽီလီၵူၼ်းမျၢတ်ႈၼႆ ပေႃးမၼ်းပဵၼ်ၼႆ မၼ်းၵေႃႈလိူဝ်ၸႂ်။ ၵမ်ႈၼမ် မၼ်းသမ်ႉပဵၼ်ယၢပ်ႇလူး၊ တႃႇတေပဵၼ်ၽီ ပဵၼ်ၵူၼ်းၼႆၵေႃႈ ပဵၼ်ဢၼ်ယၢပ်ႇတႄႉတႄႉ။ ၵမ်ႈၼမ်ၼႆႉ မၼ်းၵႂႃႇဢပႄႇသီႇၽုမ်ႇၼႆႉ မၼ်းပဵၼ်ငၢႆႈၼႃႇလူး။ မိူဝ်ႈႁဝ်းၸဵပ်း မိူဝ်ႈႁဝ်းမီးလွင်ႈတၢင်းၶၢၼ်ၸႂ် မိူဝ်ႈဢၼ်ဝေႇတၼႃႇ ၽုတ်းပေႃႇၵိူတ်ႇၶိုၼ်ႈမႃး တီႈတူဝ်တီႈၸႂ်ၼၼ်ႉ ပဵၼ်ၸႂ်တေႃးသ ပဵၼ်ၸႂ်လေႃးၽ ပဵၼ်ၸႂ်မႃႇၼ တိတ်ႉထိ မၼ်းတိုၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႃႇ။ ၸႂ်ႁဝ်းပဵၼ်ႁိုဝ်ၵေႃႈ ႁဝ်းၵေႃႈႁူႉၵၼ်ယူႇ။ မၼ်းမီးလွင်ႈတၢင်းၸဵပ်း တၢင်းသႅပ်ႇ တၢင်းမႆႈ တၢင်းၵႅၼ်ႇ ၸိူဝ်းၼၼ်ႉ။ ပေႃးလေႃးၽႁဝ်းၼမ်ၼႆၵေႃႈ ပဵၼ်ပဵၵ်ႉတႃႇ ဢၼ်ႁဝ်းႁေႃးမိူဝ်ႈဝႃးၼၼ်ႉ။ ပေႃးမႃႇၼ တိတ်ႉထိၼမ်ၼႆၵေႃႈ သမ်ႉၵႂႃႇပဵၼ်ဢသုရၵၢႆႇ။ ပေႃးတေႃးသယႂ်ႇၼႆ သမ်ႉၵႂႃႇတူၵ်းၼရၢႆး။ ပေႃးမေႃးႁၼမ် သမ်ႉၵႂႃႇပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ။ ပေႃးဢမ်ႇႁူႉသင်လႃးလႃးၵေႃႈ ဢၼ်ၼႆႉၵေႃႈ ႁဝ်းဢမ်ႇလူဝ်ႇတိတ်းၸပ်းၵပ်းဢၼ်လႂ်ဢႃႈ။ မၼ်းပေႃႇၵိူတ်ႇၶိုၼ်ႈပဵၼ်မႃး မၼ်းမႃးသိုဝ်ႈၵေႃႈ ဢမ်ႇၸႂ်ႈၵဝ်လူးၼႆ ဢၼတ်ႉတ။ ဢမ်ႇဝႃႈလႆႈလူးၼႆ ဢၼတ်ႉတ။ မၼ်းမႃးတီႈတူဝ်ၵေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ မၼ်းမႃးတီႈၸႂ်ၵေႃႈ ၸႂ်ၼႆႉ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ မၼ်းမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵူၺ်း။ မၼ်းဢမ်ႇၸႂ်ႈဝႃႈမီးယၢင်ႇၼမ် ၵၢၼ်ဝိပသ်သၼႃႇၼႆႉ။ ပေႃးဝႃႈမၼ်းဢမ်ႇၸႂ်ႈတူဝ်ၵေႃႈ သမ်ႉတေလႆႈဝႃႈႁိုဝ်လႃႇ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ်။ ၼႂ်းပႃႇလိႁွင်ႉပဵၼ်ယုၵ်ႈဢႃႈ။ ယုၵ်ႈသမ်ႉပဵၼ်ႁိုဝ်။ ယုၵ်ႈၼႆႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း ဢၼ်ၸဵပ်းၼၼ်ႉ။ ပိူၼ်ႈႁွင်ႉဝႃႈပဵၼ်သၽႃႇဝယုၵ်ႈ ၸႂ်တူဝ်ႁဝ်း။ ပေႃးဢမ်ႇၸႂ်ႈၸႂ်ႁဝ်းၼႆ သမ်ႉပဵၼ်သင်လႃႇ၊ ပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်၊ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼႆႉ ပဵၼ်ထၢတ်ႈလူမ်း။ မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆး၊ ၼၵ်းမဝ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်၊ ၸူႉတုမ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်ထၢတ်ႈၼမ်ႉ။ ပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၵူၺ်း။ ဢၼ်ဝႃႈၸႂ်ႁဝ်းၼႆႉ မၼ်းဢမ်ႇမီး ပဵၼ်ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ ဢမ်ႇမီးၵဝ် ပေႃးဢမ်ႇမီးၵဝ် ပဵၼ်သင်လႃႇ၊ ၵဝ်ၸဵပ်း ၸဵပ်း ဢမ်ႇမီးၵဝ် မၼ်းပဵၼ်သင်လႃႇ၊ ပဵၼ်ဝေႇတၼႃႇထၢတ်ႈ။ ဝေႇတၼႃႇထၢတ်ႈသမ်ႉပဵၼ်ႁိုဝ်လႃႇ၊ မၼ်းပိုင်ႈဢိင်လိူဝ်သေ ယုၵ်ႈထၢတ်ႈ ၼၢမ်ႇထၢတ်ႈလႄႈ မၼ်းၸင်ႇလႆႈၵိူတ်ႇၶိုၼ်ႈဝေႇတၼႃႇ။ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ တုၵ်ႉၶဝေႇတၼႃႇၼၼ်ႉၼႆႉၵေႃႈ ၼၵ်းဢေႇ ၶႅင်ဢေႇ မႆႈဢေႇ သႅပ်ႇဢေႇ ႁွၼ်ႉဢေႇ ၸိုမ်းဢေႇ ၸပ်းဢေႇ ဢၼ်ၼႆႉပဵၼ်တုၵ်ႉၶဝေႇတၼႃႇ။ သုၶဝေႇတၼႃႇ သမ်ႉဝဝ်ဢေႇ ဢူၼ်ႈဢေႇ ယဵၼ်ဢေႇ ဢုၼ်ႇဢေႇ ယွတ်ႇဢေႇ ယၢႆႈဢေႇ လူႉဢေႇ ဢၼ်ၼႆႉပဵၼ်သုၶဝေႇတၼႃႇ။ ဢၼ်တီႈသၽႃႇဝထၢတ်ႈလိၼ်ၼမ်ႉလူမ်းၾႆး ႁဵတ်းၵၢၼ်ယူႇၼၼ်ႉ လီၵေႃႈဢမ်ႇၸႂ်ႈ ဢမ်ႇလီၵေႃႈဢမ်ႇၸႂ်ႈ ၼၼ်ႉႁွင်ႉပဵၼ်ဢုပဵၵ်ႉၶႃႇဝေႇတၼႃႇ။ မၼ်းပိုင်ႈဢိင်လိူဝ်သေ ယုၵ်ႈထၢတ်ႈၼၢမ်ႇထၢတ်ႈလႄႈ မၼ်းႁွင်ႉပဵၼ်ဝေႇတၼႃႇထၢတ်ႈ။ သမ်ႉတေလႆႈႁဵတ်းဢဝ်ဢၼ်လႂ်ၵွၵ်းဢွၵ်ႇလႃႇ၊ ဢဝ်ထမ်ႇမထၢတ်ႈၼႆႉၵွၵ်းဢွၵ်ႇ၊ ဢဝ်ထၢတ်ႈတြႃးၵွၵ်းဢွၵ်ႇ။ ထၢတ်ႈတြႃးၵွၵ်းဢွၵ်ႇ သမ်ႉတေလႆႈဢဝ်ႁဵတ်းႁိုဝ်၊ ပေႃးမၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မၼ်းမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ မၼ်းမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်ထၢတ်ႈတြႃး။ ပေႃးမေႃဝၢင်းၸိူင်ႉၼႆ ထမ်းမီးၵေႃႈႁၼ် ႁၼ်တုၵ်ႉၶ၊ ထမ်းၸႂ်ၵေႃႈႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်ၸဵပ်း၊ ထမ်းၸႂ်ၵေႃႈႁူႉ ႁူႉၸဵပ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၵေႃႈ ၽိတ်းၼႆႉဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်း။ ဢၼ်ၼိုင်ႈၶႃႈ ထမ်းမီးၵေႃႈႁၼ်ၼႆႉ ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ၵေႃႈႁူႉ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၼႆႉပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ၵေႃႈႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼႆႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။